ၵူၼ်းဝၢၼ်ႈၼမ်ႉတူႈ ၺႃးမၢၵ်ႇ တိူဝ်ႉဝႃႈ 17 ၵေႃႉ တၢႆၼိုင်ႈၵေႃႉ။ တီႈၼႂ်းဢိူင်ႇဝၢၼ်ႈပဵင်းထွၼ်ႇ ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇၼၼ်ႉ ၵူၼ်းဝၢၼ်ႈၵႂႃႇၺႃးမၢၵ်ႇ ဢၼ်ပိူၼ်ႈႁၢင်ႈဝႆႉသေ လႆႈတၢႆၵႂႃႇၼိုင်ႈၵေႃႉ တိူဝ်ႉဝႃႈၸဵပ်းၸဵတ်းၵေႃႉ။ ၸၢႆးမွၵ်ႇၸၢမ် ၵူၼ်းၼႂ်းပိုၼ်ႉတီႈ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈၼႆႉ ယၢမ်းၵၢင်ၼႂ် 8 မူင်းၶိုင်ႈ ၵူၼ်းဝၢၼ်ႈၸုမ်းၼိုင်ႈ ဢၼ်ၵႂႃႇၸွႆႈႁၢပ်ႇပၼ်ၶူဝ်းၶွင် RCSS တပ်ႉသိုၵ်းၸိုင်ႈတႆးပွတ်းၸၢၼ်းၶဝ် ၵႂႃႇၺႃးမၢၵ်ႇ ႁိမ်းတၢင်းလူတ်ႉၾႆး ဢၼ်မီးၼႂ်းၵႄႈဝၢၼ်ႈပဵင်းထွင်ႇ လႄႈ ဝၢၼ်ႈၼႃးၵုၼ်ၼၼ်ႉသေ လႆႈတၢႆၵႂႃႇၼိုင်ႈၵေႃႉ ဢၼ်ဝၢတ်ႇၸဵပ်းသမ်ႉ မီးၸဵတ်းၵေႃႉ။ မိူဝ်ႈၼႆႉ 8 မူင်းၶိုင်ႈၶႃႈ ၵၢင်ၼႂ် ၸုမ်း RCSS ၶဝ်ႁွင်ႉ ၵႂႃႇႁၢပ်ႇၶူဝ်းၸွႆႈၶဝ်ၸိူင်ႉၼၼ်ၶႃႈၵႂႃႇ ၵေႃႈဝႃႈ ၵႂႃႇၸွမ်းၸိူင်ႉၼၼ်ၶႃႈ ၶဝ်ၺႃးမၢၵ်ႇၸိူင်ႉၼၼ်ၶႃႈ တီႈၼႂ်းဝူင်ႈၵၢင် သင်ၼႆၶႃႈ ဝၢၼ်ႈပဵင်းထွၼ်ႇ လႄႈ ဝၢၼ်ႈၼႃးၵုၼ်ၼၼ်ႉၶႃႈ တီႈၼႂ်း သင်ၼႆၶႃႈ မၼ်းၵေႃႈတေပဵၼ်ၸွမ်းတၢင်းယထႃးၶႃႈ ၽိူၵ်ႇၶဝ်ၽႅဝ်ၼႆဝႃႈ မၼ်းတႅၵ်ႇၶႃႈ မၼ်းပဵၼ်မၢၵ်ႇၼဵၵ်းဢဝ်ၼႆၶႃႈ ၶဝ်ဝႃႈတႄႉ ပေႃးဝႃႈတႅၵ်ႇၵမ်းၼႆဝႃႈ တႅၵ်ႇ ပေႃးၶိုၼ်းၵၼ်ၼွင်ႉၵွၼ်ႇၼႆၶႃႈ ၼႃႈတႄႉ ၺႃးပႅတ်ႇၵေႃႉၶႃႈ တၢႆၵေႃႉၼိုင်ႈ ၺႃးၸဵပ်းႁႅင်းတႄႉ သၢမ်ၵေႃႉ ပေႃးၸဵပ်းႁႅင်းတႄႉ ၺႃးသီႇၵေႃႉၶႃႈ။ ဢၼ်မၢတ်ႇၸဵပ်းႁႅင်းၼႆတႄႉ ၺႃးတီႈဢူၵ်းၼႆႉ တင်းသၢမ်ၵေႃႉၶႃႈ ၶႃႈၵေႃႉ ၺႃးတီႈတႃႁႄၼႆၶႃႈ။ ၶႃလူင်ၸိူဝ်းၼၼ်ႉၵေႃႈ ၺႃးၶႃႈ။ ၵူၼ်းဢၼ်ပဵၼ်ႁႅင်းၼႆႉ ဢဝ်မႃးဝႆႉတီႈသီႇဢွင်ႇလႃႈသဵဝ်ႈၼႆၶႃႈ။ ဢဝ်မႃးမိူဝ်ႈၼၼ်ႉ ၵူၼ်းဢၼ်ပေႃးၺႃးမၢတ်ႇႁႅင်း ဢၼ်သီႇၵေႃႉၼၼ်ႉ မီးဝႆႉတီႈဝၢၼ်ႈၶႃႈ ၼႂ်းသီႇဢွင်ႇတီႈဝၢၼ်ႈၸမ်ၶႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ ၵူၼ်းဝၢၼ်ႈဢၼ်တိူဝ်ႉဝႃႈၸဵပ်းၸဵတ်းၵေႃႉၼၼ်ႉ တင်းသဵင်ႈပဵၼ်ၵူၼ်းၸၢႆး ဢႃႇယုဢသၢၵ်ႈ မီးၼႂ်းၵႄႈ 15 ပီ ထိုင် 55 ပီ။ ပဵၼ်ၵူၼ်းဝၢၼ်ႈၼႃးၵႅင်းၼိုင်ႈၵေႃႉ၊ ၵူၼ်းဝၢၼ်ႈပဵင်းလူင်ၼိုင်ႈၵေႃႉ၊ ၵူၼ်းဝၢၼ်ႈၼႃးၵႄးသွင်ၵေႃႉ လႄႈ ၵူၼ်းဝၢၼ်ႈၼမ်ႉပၢႆႇသၢမ်ၵေႃႉ။ ဢၼ်လႆႈၵႂႃႇႁၢပ်ႇၶူဝ်းၸွႆႈ RCSS ၼၼ်ႉ တင်းသဵင်ႈမီး 17 ၵေႃႉ၊ တၢင်ႇၵေႃႉတႄႉ ဢမ်ႇပဵၼ်သင်။ ၸၢႆးမွၵ်ႇၸၢမ် သိုပ်ႇလၢတ်ႈထႅင်ႈဝႃႈ ၵူၼ်းၼုမ်ႇၼႂ်းဝၢၼ်ႈၸမ် ပီႈၼွင်ႉၼႂ်းဝၢၼ်ႈ လႄႈ ၸုမ်းပႃႇတီႇႁူဝ်သိူဝ်ၶဝ် မႃးၸွႆႈဢဝ်ၵူၼ်းပဵၼ် သူင်ႇပၼ်တီႈႁူင်းယႃ။ လႆႈငိၼ်းဝႃႈ RCSS ၵေႃႈ တေမႃးဢဝ်ပုၼ်ႈၽွၼ်းၼႆသေတႃႉ ပႆႇပႃးႁၼ်မႃး။ ၵဵဝ်ႇလူၺ်ႈလွင်ႈမၢၵ်ႇတႅၵ်ႇၼႆႉသေ ဢမ်ႇႁူႉဝႃႈပဵၼ်ၶွင်ၽႂ် ၸုမ်းလႂ်ႁဵတ်းၼႆသေတႃႉ ၵူၼ်းဝၢၼ်ႈၵမ်ႈပႃႈၼမ်တႄႉ ထၢင်ႇထိူမ်ဝႃႈ ပဵၼ်သိုၵ်းလွႆၶဝ်ႁဵတ်းၼႆယဝ်ႉ။ တီႈၼႂ်းၸႄႈဝဵင်းၼမ်ႉတူႈၼၼ်ႉ ဢမ်ႇမီးပၢင်တိုၵ်းၵၼ်သေတႃႉ တီႈမၢၼ်ႈတူင်ႈ ဢၼ်မီးၽၢႆႇႁွင်ႇၸႄႈဝဵင်းၼမ်ႉတူႈၼၼ်ႉတႄႉ ပဵၼ်ပၢင်တိုၵ်းၵၼ်ဝႆႉ။ ၸွမ်းၼင်ႇသိုၵ်းလွႆတဢၢင်းၶဝ် ပိုၼ်ၽၢဝ်ႇတႄႉဝႃႈ ၼႂ်းၶၢဝ်းတၢင်းဝၼ်းထီႉ 4 ထိုင်ဝၼ်းထီႉ 6 ၼႂ်းလိူၼ်ထူၼ်ႈ 7 ၼႆႉ လႆႈပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၸိုင်ႈတႆး RCSS တႃႇႁူၵ်းပွၵ်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈဢၼ်လႆႈပဵၼ်ၵႂႃႇၼႆႉသေ ၼၢင်းၶမ်းဢေး ၽူႈပဵၼ်တႅၼ်းၽွင်းၵူၼ်းမိူင်း ပႃႇတီႇႁူဝ်သိူဝ် ၸႄႈဝဵင်းၼမ်ႉတူႈတႄႉ လၢတ်ႈဝႃႈ ဢမ်ႇၶႂ်ႈႁႂ်ႈမီးပၢင်တိုၵ်း၊ ပေႃးတိုၵ်းၵၼ်ၵေႃႈ မႃးၼႃႇၸႂ်တီႈၵူၼ်းဝၢၼ်ႈၵူၺ်းၼႆၶႃႈယဝ်ႉ။ ပဵၼ်ၽႂ်ၽွၵ်ႈၼႆတႄႉ ၶႃႈၵေႃႈမီးဢၼ်ၵုင်ႇ ၶႃႈၵေႃႈဢမ်ႇႁူႉ။ ၵူၺ်းၵႃႈ ၵူၼ်းဝၢၼ်ႈၶဝ်ဝႃႈတႄႉ ပဵၼ်လွႆႁၢင်ႈဝႆႉၼႆ ၶဝ်ဝႃႈၼၼ်ၼႆဢေႃႈ။ ၵဵဝ်ႇလူၺ်ႈပၢင်တိုၵ်းၼႆႉတႄႉ ၶႃႈတႄႉ ဢမ်ႇၶႂ်ႈႁႂ်ႈပဵၼ်ႁေတီႈ ဢၼ်ၼႆႉမၼ်းပဵၼ်ဢီႈသင်ၵေႃႈ မၼ်းမႃးတိူဝ်ႉယွၼ်ႉၵူၼ်းမိူင်းၵူၺ်း။ ၵွပ်ႈၼၼ် ၸုမ်းဢၼ်ယိပ်းၵွင်ႈၵၢင်ႇၼႆႉၼႆ ၶႅၼ်းတေႃႈ ၶႂ်ႈႁႂ်ႈဢုပ်ႇဢူဝ်း မိူဝ်းၼႃႈမႃး ၶႂ်ႈႁႂ်ႈဝၢၼ်ႈမိူင်းလီ ၸဵမ်ဢၼ်ၼၼ်ႉ ဢုပ်ႇဢူဝ်းၵၼ်ၵူၺ်းၼႆၶႃႈ တႄႉၶႃႈ ပေႃးဝႃႈၼႆၶႃႈ။